ၵူၺ်းၵႃႈ ရတ်ႉသျႃးၼႆႉ ဢမ်ႇယွမ်းလႃးလႃးၼေႃႈ။ ၵူၺ်းၵႃႈ လေႇပၼွၼ်ႇၼႆႉ လူင်ပွင်ၸိုင်ႈမၼ်းသမ်ႉယွမ်း ယွမ်းၼႆၵေႃႈ ပွႆႇၶဝ်ႈမႃး သိုၵ်းၸၢႆးလုၵ်ႈၾႃႉၼႆႉ ၶဝ်ႈမႃး။ ၵမ်းၼႆႉ သိုၵ်းၸၢႆးလုၵ်ႈၾႃႉၼႆႉ မႃးယူႇၵၢင်မၼ်းဝႆႉ ၼင်ႇႁိုဝ် ဢိတ်ႇသရေးလႄႈ ႁိတ်ႉပူဝ်ႇလႃႉ တေဢမ်ႇလႆႈယိုဝ်းၵၼ်။ သိုၵ်းၸၢႆးလုၵ်ႈၾႃႉၼႆႉၵေႃႈ မႃးၶၼ်ၵၢင်ဝႆႉ။ ၵမ်းၼႆႉ ၼင်ႇႁိုဝ် ၸုမ်းႁိတ်ႉပူဝ်ႇလႃႉလႄႈ လူင်ပွင်ၸိုင်ႈလေႇပၼွၼ်ႇ တေဢမ်ႇလႆႈယိုဝ်းၵၼ် ၸၢႆးလုၵ်ႈၾႃႉၶဝ်ၵေႃႈ မႃးႁႄႉႁၢမ်ႈဝႆႉတီႈၼၼ်ႈ။ တႄႇဝႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ သမ်ႉဢမ်ႇၶႂ်ႈထွမ်ႇဢႃႈ၊ မၼ်းဢမ်ႇၶႂ်ႈထွမ်ႇ ၸၢႆးလုၵ်ႈၾႃႉတႄႉတႄႉ ယွၼ်ႉဝႃႈ မၼ်းၵေႃႈၼႄဝႃႈ ႁိတ်ႉပူဝ်ႇလႃႉၼႆႉ မၢင်ႇမၼ်းတႄႉ မၼ်းဢၢၼ်းၵႂႃႇလၢင်ႉႁိတ်ႉပူဝ်ႇလႃႉၼႆႉ ႁႂ်ႈမိူၼ်ၸိူင်ႉၼင်ႇ ႁႃးမၢတ်ႉ။ ၸင်ႇဝႃႈ ပၢင်တိုၵ်းယႂ်ႇၼႆႉ တေၸၢင်ႈၶိုၼ်းၵႂႃႇၵိူတ်ႇတီႈ ႁိတ်ႉပူဝ်ႇလႃႉထႅင်ႈၼေႃႈ။ ၸင်ႇဝႃႈ ဢိတ်ႇသရေးၼႆႉ မၼ်းတေမၢင်ႇဢဝ်သၢမ်ဢၼ်ၼႆႉ သၢမ်သီႇဢၼ်ၼႃႇ။ ၼိုင်ႈၼႆႉ မၼ်းမၢင်ႇႁႃးမၢတ်ႉၼေႃႈ၊ ပေႃးႁႃးမၢတ်ႉတေႃႇသူႈမၼ်းလႆႈၵေႃႈ တေတေႃႇသူႈၼႆႉတႄႉ ယွၼ်ႉပိူဝ်ႈမိူင်းၶဝ်ၼႆႉတိတ်းၵၼ်ၼႃႇ။ ႁႃးမၢတ်ႉၼႆႉ မၼ်းယူႇၼႂ်းမိူင်းပႃႇလႅတ်ႉသတၢႆး။ ၵမ်းၼႆႉ ထႅင်ႈမိူင်းၼိုင်ႈၼႆႉ ယူႇၼႂ်း ယေႇမႅၼ်ႇ ၼၼ်ႉတေပဵၼ်ၸုမ်းႁူႇတီႇၼႃႇ။ ႁူႇတီႇၼႆႉၵေႃႈ မၼ်းၶႅၼ်ႇ မၼ်းၵေႃႈ မၼ်းသမ်ႉလူဝ်ႇၸွႆႈႁႃးမၢတ်ႉၼႃႇ၊ မၼ်းၵေႃႈယူႇၼႂ်းႁူႇတီႇ။ တႄႇဝႃႈ ဢိတ်ႇသရေး မၼ်းတေမၢင်ႇဢၼ်ယႂ်ႇယႂ်ႇၼၼ်ႉ တေမၢင်ႇဢဝ်သီႇတီႈ။ ၼိုင်ႈၼႆႉ မၢင်ႇၼႂ်းၸုမ်းႁႃးမၢတ်ႉ ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆး၊ သွင်မႃးၼႆႉ မၢင်ႇႁိတ်ႉပူဝ်ႇလႃႉ ဢၼ်ယူႇၼႂ်းမိူင်းလေႇပၼွၼ်ႇ၊ သၢမ်မႃးၼႆႉ မၢင်ႇဢီႇရၢၼ်ႇ ဢၼ်ယူႇတၢင်းလင်ပိူၼ်ႈမူတ်းၼေႃႈ။ ဢီႇရၢၼ်ႇၼႆႉ တေယူႇတၢင်းလင်ႁိတ်ႉပူဝ်ႇလႃႉ တေယူႇတၢင်းလင်ႁူႇတီႇ တေယူႇတၢင်းလင်ႁႃးမၢတ်ႉ၊ မိူဝ်ႈတၢင်းၵေႃႈ ယူႇပႃးတၢင်းလင်သီးရီးယႃးၼေႃႈ။ ၵူၺ်းၵႃႈ သီးရီးယႃးၼၼ်ႉတႄႉ မၼ်းၵူၼ်ႇပင်းၵႂႃႇယဝ်ႉ။ မၼ်းၺႃး ဢႃႇမႅတ်ႉ ဢႃႇသျႃႇရႃႇၼႆႉ ဢွၼ်ႁူဝ်ၼမ်းၼႃႈ ၵူႈၸၢဝ်းၶိူဝ်းလႄႈ လုၵ်ႉၶိုၼ်ႈတိုၵ်းတေႃး တိုၵ်းလိုဝ်ႈပႅတ်ႈ ပႃႇသျႃႇ ဢႃႇသၢတ်ႈသေလႄႈ ပၢႆႈၵႂႃႇယူႇမိူင်းရတ်ႉသျႃး။ တွင်းဝႃႈ မိူဝ်ႈလဵဝ်ၼႆႉ ဢႃႇမႅတ်ႉ ဢႃႇသျႃႇရႃႇၼႆႉ ပဵၼ်ပရထႃးၼႃးထိပတီးဝႆႉ ၸူဝ်ႈၶၢဝ်းၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းယဝ်ႉၵႂႃႇ ဝႃႈ ဢိတ်ႇသရေးၵေႃႈ ႁႅင်းသိုၵ်းၶဝ်ၵေႃႈ ယိုတ်းဝႆႉမၢင်သူၼေႃႈ ၼႂ်းမိူင်းသီးရီးယႃးၶႃႈၼေႃႈ တီႈလွႆၵူဝ်းလၢၼ်းၼၼ်ႉၶႃႈၼေႃႈ တီႈၼၼ်ႈၼႆႉ ၶဝ်ၸပ်းၵၼ် မိူၼ်ၸိူင်ႉဝႃႈ ဢိတ်ႇသရေးၼႆႉ ႁႅင်းသိုၵ်းၶဝ်ၵေႃႈ ယိုတ်းဝႆႉ။ တႄႇဝႃႈ မၼ်းတေမီးယူႇႁႃႈတီႈၶႃႈ တီႈဢိတ်ႇသရေး ပိုတ်ႇပၢင်တိုၵ်းၼႆႉၶႃႈၼႃႇ မီးႁႃႈတီႈ ႁႃႈမိူင်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ မိူဝ်ႈလဵဝ်ၼႆႉ မၼ်းတေၶိုၼ်ႈၵႂႃႇ ပၢင်တိုၵ်းၼႆႉ တေၵႂႃႇႁိူင်းတီႈႁိတ်ႉပူဝ်ႇလႃႉၶိုၼ်း။ ဢၼ်ၼၼ်ႉၵေႃႈ ပဵၼ်ဢၼ်လီလႆႈၼႃႈသူၼ်ၸႂ် ႁဝ်းၶႃႈတေလႆႈသိုပ်ႇတိတ်းတၢမ်းၶႃႈဝႃႈ ပၢင်တိုၵ်းယႂ်ႇၼၼ်ႉ မၼ်းတေၵႂႃႇထိုင်တီႈလႂ်ထႅင်ႈၼေႃႈ။ မိူဝ်ႈလဵဝ်ၼႆႉ ႁႃးမၢတ်ႉလႆႈယဵၼ်ၵၼ်ၵႂႃႇၽွင်ႈဢႃႈ။ ၵူၺ်းၵႃႈ ယူႇယူႇ ပဵၼ်မၢင်ဝၼ်းမႃးၵေႃႈ ၶိုၼ်းတိုၵ်းၵၼ်ၼေႃႈ ၼႃႇ။ ၵူၺ်းၵႃႈ မၼ်းႁၢဝ်ႈႁႅင်းဢႃႈ မၼ်းလႆႈတိုၵ်းၵၼ် တင်းဝၼ်းတင်းၶိုၼ်း မိူၼ်ၸိူင်ႉၼင်ႇၵႃႈပူၼ်ႉမႃး ၶၢဝ်းတၢင်း 2 ပီပၢႆၶႃႈ ၶဝ်တိုၵ်းၵၼ် ႁိတ်ႉပူဝ်ႇလႃႉ ဢေႃႈ ႁိတ်ႉပူဝ်ႇလႃႉ ဢမ်ႇၸႂ်ႈ ႁႃးမၢတ်ႉလႄႈ ဢိတ်ႇသရေး တိုၵ်းၵၼ် 2 ပီပၢႆ၊ ဢီႇရၢၼ်ႇလႄႈတင်း ဢိတ်ႇသရေး တိုၵ်းၵၼ် 15 ဝၼ်းၼေႃႈ။ ဢၼ်ၼႆႉ ႁဝ်းၶႃႈမႃးတူၺ်းဝႃႈ ငဝ်းလၢႆးမၼ်း ဢိတ်ႇသရေးလႄႈ ဢီႇရၢၼ်ႇၼႆႉ မၼ်းၵိုတ်းၵႂႃႇ ၵမ်းၼႆႉ မၼ်းတေၶိုၼ်းမႃးတႄႇတီႈ မိူင်းလေႇပၼွၼ်ႇ။ ၵူၺ်းၵႃႈ ဢမ်ႇၸႂ်ႈလူင်ပွင်ၸိုင်ႈလေႇပၼွၼ်ႇလႄႈ လူင်ပွင်ၸိုင်ႈဢိတ်ႇသရေး ယိုဝ်းၵၼ်ၸႂ်ႈ၊ မၼ်းပဵၼ်လူင်ပွင်ၸိုင်ႈဢိတ်ႇသရေးလႄႈတင်း ၸုမ်းႁိတ်ႉပူဝ်ႇလႃႉ ဢၼ်ယူႇၼႂ်းမိူင်းလေႇပၼွၼ်ႇၼၼ်ႉ ယိုဝ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ် မၼ်းတေၵႂႃႇယၢဝ်းၵႂႃႇတၢင်းႁိုဝ် ပၢင်တိုၵ်းတေယႂ်ႇၸိူင်ႉႁိုဝ်ၼႆႉ ႁဝ်းၶႃႈၸင်ႇႁႂ်ႈၶိုၼ်းမႃးသိုပ်ႇတူၺ်းထႅင်ႈဝၼ်းတၢင်းၼႃႈ။ သင်ၸိူဝ်ႉဝႃႈ မီးလွင်ႈၶိုပ်ႈၼႃႈ ပၢင်တိုၵ်းၵိူတ်ႇၶိုၼ်ႈမိူင်းလႂ် ၶႃႈယုမ်ႇယမ်ဝႃႈ ပေႃးပီႈၼွင်ႉၶဝ်တိတ်းတၢမ်းဝႆႉၼႆ ပီႈၼွင်ႉၶဝ်တေလႆႈႁပ်ႉႁူႉၸွမ်းၶႃႈႁဝ်း။ ဢမ်ႇၼၼ်ၵေႃႈ ပီႈၼွင်ႉၶဝ်ယူႇၼႂ်းမိူင်းထႆးသေလႄႈ တူၺ်းၶၢဝ်ႇထႆး၊ ဢမ်ႇၼၼ်ၵေႃႈ ယူႇၼႂ်းမိူင်းမၢၼ်ႈ မိူင်းတႆးသေလႄႈ တူၺ်းၶၢဝ်ႇမၢၼ်ႈ ၵေႃႈတေလႆႈႁူႉၸွမ်းယူႇ။ သင်ဝႃႈ ဢမ်ႇလႆႈတူၺ်းၶၢဝ်ႇထႆး ဢမ်ႇလႆႈတူၺ်းၶၢဝ်ႇမၢၼ်ႈ ဢမ်ႇလႆႈတူၺ်းၶၢဝ်ႇတၢင်ႇမိူင်း ၵေႃႈမႃးတူၺ်းတီႈၶႃႈႁဝ်းၸၢႆးၸွမ်ၼႆ ၶႃႈႁဝ်းၵေႃႈတေဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်။ သင်ဝႃႈ ၵျိူၵ်ႈလႆႈၸႂ်မိူၼ်ၵၼ် မီးဝႃႇသၼႃႇမိူၼ်ၶႃႈႁဝ်းၼႆ ၸွႆႈတိတ်းတၢမ်းပၼ်ၼႆ ၶႃႈႁဝ်းၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ်ၵေႃႈၶႃႈၼေႃႈ။ ထႆးၶႃႈလူး ပီႈၸၢႆးၼႆႉၶႃႈဝႃႈ။ ဢေႃႈၶႃႈ ထႆးတႄႉ ႁဝ်းၶႃႈတၢင်ႇၶမ်ႈ ၸင်ႇႁႂ်ႈၶိုၼ်းမႃးႁူပ်ႉထူပ်းၺႃးၵၼ်ၶႃႈၼေႃႈ။ ၶမ်ႈၼႆႉၵေႃႈ လိုၵ်ႉမႃးၼႆႉ ပီႈၼွင်ႉၶဝ်လၢႆၵေႃႉၵေႃႈ တေၶႂ်ႈၼွၼ်း၊ ၶႃႈၵေႃႈ တေယွၼ်းလိုဝ်ႈတီႈၼႆႈသေၼႆႉ တၢင်ႇဝၼ်းတၢင်ႇၶမ်ႈ ႁဝ်းၶႃႈၸင်ႇႁႂ်ႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈ။ သင်ဝႃႈပီႈၼွင်ႉၶဝ် ၵျိူၵ်ႈလႆႈၸႂ် ၶၢဝ်ႇၼႂ်းမိူင်း ၶၢဝ်ႇၼွၵ်ႈမိူင်း တိတ်းတၢမ်းဝႆႉ ပၼ်ႁႅင်းဝႆႉ ဢမ်ႇဝႃႈၼႂ်းၶျွင်ႈ ယူႇထုပ်ႉ ၾဵတ်ႉပုၵ်ႉ တိၵ်ႉတွၵ်ႉၼေႃႈ မီးသၢမ်ၶျွင်ႈတၢင်းၼႆႉ ပီႈၼွင်ႉၶဝ် လိူၵ်ႈတိတ်းတၢမ်းသဵၼ်ႈတၢင်းလႂ်ၵေႃႈလႆႈၼႆႉ ႁဝ်းၶႃႈယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ်ၵူႈၵေႃႉ ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် မိူင်းႁဝ်းလူးၼႆၶႃႈၼေႃႈ။ ဢဝ်မိူင်းႁဝ်းၶႃႈ လႆႈဝႆႉတၢင်ႇဝၼ်းၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉဢႃႈ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်။ ယိၼ်းၸူမ်းတီႈပီႈၼွင်ႉၶဝ် လႆႈၸႂ်ပၼ်ႁႅင်းၵၼ်မႃးၼႆၶႃႈၼေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၶႃႈ။